မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 5 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေမႃးတူၵ်းလိုၼ်းဢိတ်းၼိုင်ႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်လွင်ႈတၢင်းပၢင်တိုၵ်းၼွၵ်ႈမိူင်း မႃးတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းၶဝ် ၵဵဝ်ႇၶွင်ႈၼႂ်းလွင်ႈပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃး ဢၼ်လႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 3 ပီပၢႆယဝ်ႉၶႃႈၼေႃႈ။ ၼႂ်းၶၢဝ်းတၢင်း 3 ပီပၢႆၼႆႉၼႆႉ မိူဝ်ႈလၢႆဝၼ်းပူၼ်ႉမႃးၵေႃႈ လႆႈႁၼ် ယူႇၶရဵၼ်းၶဝ် ႁၢင်ႈႁႅၼ်းဢဝ် တရူၼ်း 170 လမ်း ၵႂႃႇတမ်းဝၢင်းဝႆႉ ႁိမ်းၵႂၢင်းႁိူဝ်းမိၼ်ၶွင်ရတ်ႉသျႃး။ ယဝ်ႉၵေႃႈ ၼႂ်းၵႃးၼၼ်ႉၵေႃႈ တေမီးဝႆႉ တရူၼ်း ဢၼ်ၸႂ်ႉ AI ဝၢင်းၽႅၼ်ၶႃႈၼေႃႈ၊ ဢၼ်ၸႂ်ႉ AI ႁဵတ်းၵၢၼ်။ ပေႃးဝႃႈတရူၼ်းၼၼ်ႉ ပေႃးဝႃႈၵႃးလမ်းၼၼ်ႉ လႆႈႁႅင်းသၼ်ယၢၼ်း လႆႈႁႅင်းၼႅတ်ႉ တႃႇတေပွႆႇသႂ်ႇၵႂၢင်းႁိူဝ်းမိၼ်ၶွင်ရတ်ႉသျႃးၶဝ်ၼၼ်ႉၼႆႉ ၵႃးလမ်းၼၼ်ႉၵေႃႈ တေၶပ်းၵႂႃႇတၢင်းၼႃႈ ယဝ်ႉၵေႃႈ ပွႆႇဢွၵ်ႇမႃးၵမ်း သွင်သၢမ်လမ်း သီႇႁႃႈလမ်းၼႆႉ တေႃႇပေႃးႁဵတ်းႁႂ်ႈ ၶိူင်ႈမိၼ်ၶွင်ရတ်ႉသျႃးၶဝ် လူႉလႅဝ်ၵႂႃႇ 41 လမ်း တေတူၵ်းမႅၼ်ႈငိုၼ်းယူႇ 7000 လၢၼ်ႉတေႃႇလႃႇ။ ဢၼ်ၼၼ်ႉၵေႃႈ လႆႈဝႃႈ သုမ်းယႂ်ႇသုမ်းလူင် တွၼ်ႈတႃႇရတ်ႉသျႃး။ ဝၢႆးသေ ယူႇၶရဵၼ်းၶဝ် လႆႈဢဝ်တရူၼ်း ၵႂႃႇပွႆႇမၢၵ်ႇသႂ်ႇ ၼႂ်းၵႂၢင်းႁိူဝ်းမိၼ်ၶွင်ရတ်ႉသျႃးၶဝ်သေယဝ်ႉၵေႃႈ ႁဵတ်းႁႂ်ႈမီးလွင်ႈလူႉယႂ်ႇသုမ်းလူင်ယဝ်ႉၼၼ်ႉၼႆႉ ထိုင်မႃး မိူဝ်ႈဝႃးမိူဝ်ႈသိုၼ်းၶႃႈၼေႃႈ ဢၼ်ၼၼ်ႉၵေႃႈ ယူႇၶရဵၼ်းၶဝ် ဢဝ်တရူၼ်းဢၼ်လမ် တရူၼ်းလမ်ၼမ်ႉ ဢၼ်ယူႇတႂ်ႈၼမ်ႉၼၼ်ႉသေယဝ်ႉၵေႃႈ ၶိုၼ်းပွႆႇမၢၵ်ႇသႂ်ႇထႅင်ႈတီႈ သၽၢၼ်းၶိူတ်ႉၼႆၶႃႈၼေႃႈ၊ ၶူဝ်ၶိူတ်ႉ ႁွင်ႉဝႃႈ သၽၢၼ်းတီႈ ၶူဝ်တီႈလတ်းၶရၢႆးမေးၶႃႈၼေႃႈ၊ ၶူဝ်ၶၢမ်ႈမႄႈၼမ်ႉ ဢၼ်လုၵ်ႉဢဝ်တီႈမိူင်းရတ်ႉသျႃး တႃႇတေၶၢမ်ႈမႃးၸူးမိူင်းလတ်းၶရၢႆးမေး။ လတ်းၶရၢႆးမေးၼႆႉ မိူဝ်ႈတၢင်းၼႆႉၵေႃႈ တေပဵၼ်ၶွင်ယူႇၶရဵၼ်းၵႂႃႇ မိူဝ်ႈလဵဝ်ၼႆႉၵေႃႈ တေပဵၼ်ၶွင်ရတ်ႉသျႃးၶႃႈၼေႃႈ၊ ယွၼ်ႉပိူဝ်ႈရတ်ႉသျႃးၶဝ်မႃးသိမ်းဢဝ်ၵႂႃႇ ၶၢဝ်းတၢင်းလၢႆပီယဝ်ႉ။ တီႈၼၼ်ႈၼႆႉ ႁဵတ်းႁႂ်ႈၶူဝ်ဢၼ်ၼၼ်ႉၵေႃႈ မီးလွင်ႈလူႉယႂ်ႇသုမ်းလူင်။ ဢၼ်တီႈ တရူၼ်းလမ်ၼမ်ႉ ဢၼ်ယူႇၶရဵၼ်းၶဝ် ဢဝ်ၵႂႃႇဝၢင်းၽႅၼ် တႃႇတေယႃႉႁႂ်ႈၶူဝ်ဢၼ်ၼၼ်ႉ ၵူၼ်ႇပင်းၵႂႃႇၼၼ်ႉၼႆႉ ၼမ်ႉၼၵ်းမၢၵ်ႇဢၼ်ၼၼ်ႉၵေႃႈ လႆႈဝႃႈ မီးပဵၼ် 400-500 ပွၼ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁိုဝ်ဢဝ်တၢင်ႇမႃးလႆႈၵေႃႈ ဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈၶူဝ်ၼၼ်ႉ ယၢတ်ႇလူင်းၵႂႃႇ မီးလွင်ႈလူႉယႂ်ႇသုမ်းလူင် တွၼ်ႈတႃႇသိုၵ်းရတ်ႉသျႃး တေဢမ်ႇၸၢင်ႈတေႃႉတၢင်ႇ ႁႅင်းသိုၵ်းၶဝ်ႈမႃးတိုၵ်းတေႃးယူႇၶရဵၼ်း တီႈၼႂ်းမိူင်းယူႇၶရဵၼ်းၼႆႉ။ ဢၼ်ၼၼ်ႉၼႆႉ တေပဵၼ်ပွၵ်ႈထီႉသၢမ်ယဝ်ႉၶႃႈၼေႃႈ။ ဢၼ်ယူႇၶရဵၼ်းၶဝ် မိူဝ်ႈဢွၼ်တၢင်းၵေႃႈ ယူႇၶရဵၼ်းၶဝ်ၼႆႉ ၶဝ်လႆႈၸႂ်ႉၵႃးၵၼ်ၵေႃႈ ဢဝ်ၵႃးၼႆႉၶီႇၵႂႃႇ ယဝ်ႉၵေႃႈ ၼႂ်းၵႃးၼၼ်ႉၵေႃႈ တၢင်ႇမၢၵ်ႇၵႂႃႇၶႃႈၼေႃႈ။ ယဝ်ႉၵေႃႈ ပေႃးထိုင်တီႈၶူဝ်ၼၼ်ႉၼႆၵေႃႈ တဵၵ်းမၢၵ်ႇၼၼ်ႉတႅၵ်ႇ ယဝ်ႉၵေႃႈ ႁဵတ်းႁႂ်ႈၶူဝ်ၼၼ်ႉ ၵမ်းဢွၼ်တၢင်းၼၼ်ႉၵေႃႈ ၶူဝ်ၼၼ်ႉၵေႃႈ လႅဝ်ၵႂႃႇ ၵူၺ်းၵႃႈ ဢမ်ႇလႅဝ်ပုတ်းၶၢတ်ႇတႄႉတႄႉၼင်ႇၵဝ်ႇၶႃႈၼေႃႈ။ ၵူၺ်းမၼ်းမီးလွင်ႈတုမ်ႉတိူဝ်ႉတေႃႇ လွင်ႈတေႃႉတၢင်ႇ မၢၵ်ႇၶဝ်ႈတဝ်ႈၼမ်ႉ မၢၵ်ႇမိုဝ်းၸိုၼ်းယၢမ်း တေႃႉတၢင်ႇႁႅင်းသိုၵ်းၶွင်ရတ်ႉသျႃးၶဝ်ၼႆႉ။ ၵမ်းၼႆႉ ရတ်ႉသျႃးၶဝ်ၼႆႉ ႁၼ်ဝႃႈ ၼမ်ႉၵတ်ႉတၢင်းၶႅၼ်ႇၶွင်ယူႇၶရဵၼ်းၶဝ်ၼႆႉ မၼ်းဢမ်ႇၸႂ်ႈၵႂၢမ်းၵႃႈယူႇၶရဵၼ်းႁဵတ်းပဵၼ်ၵူၺ်းၼႆ မၼ်းပဵၼ်ယူးရူပ်ႉၶဝ် ၶဝ်ႈမႃးၸွႆႈၼႆ။ မိူဝ်ႈလဵဝ်ၼႆႉ ရတ်ႉသျႃးၵေႃႈ ၸီႉသင်ႇၵူၼ်းၶွင်မၼ်း ႁႂ်ႈႁၢင်ႈႁႅၼ်း ၼိဝ်းၶလီးယႃး ႁႂ်ႈၽွမ်ႉ။ သင်ဝႃႈတေလႆႈ ပေႃးတေသိုပ်ႇပဵၼ်ၸိူင်ႉၼႆၵႂႃႇ တၢင်းၼႃႈတိၵ်းတိၵ်းလႄႈ ရတ်ႉသျႃးၼႆႉ လႆႈသုမ်းၵႂႃႇတီႈၼိုင်ႈယဝ်ႉတီႈၼိုင်ႈၼႆ မၼ်းတေၸၢင်ႈႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉတေႃႇပၢႆးၸႂ်ၶွင်သိုၵ်းရတ်ႉသျႃးၶဝ်ၼႆ ၵေႃႈလႆႈဢွၼ်ၵၼ်ၸီႉသင်ႇႁၢင်ႈႁႅၼ်း တႃႇတေၸႂ်ႉၼိဝ်းၶလီးယႃးၼႆၶႃႈၼေႃႈ။ ၼိဝ်းၶလီးယႃးၼႆႉ မၼ်းတေမီးယူႇသွင်မဵဝ်းၶႃႈ။ ၼိဝ်းၶလီးယႃးထႅင်ႈမဵဝ်းၼိုင်ႈၼၼ်ႉတႄႉၵေႃႈ ဢၼ်ႁဵတ်းႁၢႆႉၼႂ်းဝူင်းၵႅပ်ႈ ယဝ်ႉၵေႃႈ ၼိဝ်းၶလီးယႃးထႅင်ႈမဵဝ်းၼိုင်ႈၼၼ်ႉတႄႉၵေႃႈ တေပဵၼ်ဢၼ်ႁဵတ်းႁၢႆႉၼႂ်းဝူင်းၵႂၢင်ႈၼႆ မၼ်းတေမီးသွင်မဵဝ်း။ ၵူၺ်းၵႃႈ ဢၼ်ရတ်ႉသျႃးၶဝ်တေၸႂ်ႉၼၼ်ႉတႄႉၵေႃႈ တေပဵၼ် ဢၼ်ႁဵတ်းႁၢႆႉၼႂ်းဝူင်းၵႅပ်ႈၵႂႃႇၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ယိုဝ်းၼႂ်းမိူင်းယူႇၶရဵၼ်းၵေႃႈ ႁႂ်ႈမၼ်းယဝ်ႉသႂ်ႇဝဵင်းလႂ်ဝဵင်းၼၼ်ႉၵူၺ်း တေဢမ်ႇႁႂ်ႈမၼ်းလုၵ်ႉလၢမ်းၵႂႃႇထိုင်ထႅင်ႈတၢင်ႇတီႈ။ ၵူၺ်းၵႃႈ ပေႃးပဵၼ်ၼိဝ်းၶလီးယႃးဢၼ်ၶၢမ်ႈထဝီပ်ႉ ၼိဝ်းၶလီးယႃးဢၼ်ၶၢမ်ႈမိူင်းတေႃႇမိူင်းၸိူဝ်းၼၼ်ႉတႄႉ မၼ်းတေႁၢႆႉႁႅင်းၶႃႈၼေႃႈ။ ၼၼ်ႉတႄႉ ရတ်ႉသျႃးၶဝ်တေဢမ်ႇပႆႇၸႂ်ႉၵေႃႈ လႅပ်ႈတေၸႂ်ႉဢၼ်ပဵၼ်ၼိဝ်းၶလီးယႃး တီႈမၼ်းၶူပ်ႉၶုမ်းလႆႈၼၼ်ႉၶႃႈၼေႃႈ၊ တီႈမၼ်းတေဢမ်ႇပေႃးမီးလွင်ႈႁဵတ်းႁၢႆႉမၼ်းသုင်ႁႅင်းၼႃႇ။ ရတ်ႉသျႃးၶဝ်ၼႆႉ မီးဝၢင်းၽႅၼ်တႃႇတေၸႂ်ႉၼိဝ်းၶလီးယႃးတူဝ်ၼႆႉ။ ၵမ်းၼႆႉ ၽၢႆႇတၢင်းယူးရူပ်ႉၶဝ် မိူၼ်ၸိူင်ႉၼင်ႇ ယိူဝ်းရမၼ်းၶႃႈၼေႃႈ၊ ၵျႃႇမၼီႇၼႆႉၵေႃႈ ပိုတ်ႇၾႆးၶဵဝ်ပၼ်ယဝ်ႉဝႃႈ တေသူင်ႇ ၶီႇပၼႃးဝုတ်ႉၼၼ်ႉ ဢၼ်ယိုဝ်းလႆႈမွၵ်ႈ 1000 လၵ်းၶႃႈၼေႃႈ။ ဢၼ်ၼၼ်ႉၵေႃႈ တေသူင်ႇမႃးပၼ်ႁႅမ်ၵႃးၼႆ။ ဢၼ်မီးဝႆႉၼႂ်းမိုဝ်းယူႇၶရဵၼ်းမိူဝ်ႈလဵဝ်ၼႆႉၵေႃႈ တေမီးမွၵ်ႈ 5000 လၵ်းၼႃႇ။ တၢင်းၵႆမၼ်း 5000 လၵ်းၵေႃႈ ပေႃးတႅၵ်ႇၵၼ်ၵေႃႈ တၢၼ်ႇႁဝ်းလုၵ်ႉတီႈၵဵင်းမႂ်ႇၵႂႃႇၵုင်းထဵပ်ႈၼေႃႈ မွၵ်ႈ 5000 လၵ်း 500 လၵ်း ဝၢင်းၶႂၢင်ႉဢိတ်းၼိုင်ႈ 500 လၵ်းၶႃႈၼေႃႈ။ တီႈၼႆႈၼႆႉ ဢၼ်တေတၢင်းၵႆ 1000 လၵ်းသေ ယဝ်ႉၵေႃႈ တၢင်းၵႆ 500 လၵ်းသေၼႆ ဢၼ်ၼၼ်ႉတႄႉ ပဵၼ်ယိူဝ်းရမၼ်းၶဝ်တေပၼ်ၶႃႈၼႃႇ။ ၵမ်းၼႆႉ ဢင်းၵိတ်ႉၶဝ်သမ်ႉ ၼႂ်းပီၼႆႉ တေႃႇထိုင်ပီၼႃႈ တေႃႇထိုင်လိူၼ် 5 ပီၼႃႈၶႃႈၼေႃႈ။ တေႃႇထိုင်လိူၼ် 5 ပီၼႃႈၼႆႉ တၢင်းၽၢႆႇမိူင်းဢင်းၵိတ်ႉၶဝ်ၵေႃႈ တေပၼ်တရူၼ်း တီႈယူႇၶရဵၼ်းၶဝ်ၼႆႉ 100,000 လမ်းၼႃႇၶႃႈၼႃႇ 100,000 လမ်း တရူၼ်း ဢၼ်တႃႇတေတိုၵ်း တႃႇတေႁပ်ႉမိုဝ်းရတ်ႉသျႃး ဝၼ်းတၢင်းၼႃႈၶႃႈၼေႃႈ။ ပွင်ႇဝႃႈ ဢမ်ႇဝႃႈတေပဵၼ်ၾရင်ႇသဵတ်ႈၵေႃႈယဝ်ႉ ၾရင်ႇသဵတ်ႈၵေႃႈ တေသူင်ႇမႃးၶိူင်ႈႁႄႉၵင်ႈတၢင်းၵၢင်ႁၢဝ်ထႅင်ႈသေဢမ်ႇၵႃးၼႆ တေသူင်ႇမႃးပၼ်ၶီႇပၼႃးဝုတ်ႉ ဢၼ်ယိုဝ်းလႆႈႁူဝ်ႁဵင်လၵ်းမၼ်းမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ဢၼ်လွင်ႈ တိုၵ်ႉတေၶဵင်ႈၶႅင်ၵၼ်ယူႇတိၵ်းတိၵ်းၼေႃႈ ၼႂ်းပၢင်တိုၵ်းမိူင်းယူႇၶရဵၼ်း ၼႂ်းရတ်ႉသျႃးၼၼ်ႉ။ ၵမ်းၼႆႉ မႃးတူၺ်း တူဝ်ႇၼႄႇထရမ်ႉၼႃႇ ႁဝ်းတႆးတင်းမိူင်းဢမေႇရိၵၢၼ်ႇၶဝ်တႄႉၵေႃႈ ဢမေႇရိၵၢၼ်ႇတႄႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းပဵၼ်ၽီပႃႉၽီပေႃးၼေႃႈ ၵူၼ်းယွင်ႇယွင်ႇဝႃႈဝႃႈၼႃႇ မၼ်းတၼ်းႁႅင်းၵေႃႈႁဵတ်းၼေႃႈ။ ၵမ်းၼႆႉ တၢင်းဢမေႇရိၵၢၼ်ႇၶဝ်သမ်ႉဝႃႈ ဢမေႇရိၵၢၼ်ႇၼႆႉ မႃးပိုၼ်ၽၢဝ်ႇ ၼိုင်ႈ ၶိုၼ်ႈၶွၼ်ႇ ၵဵဝ်ႇၵပ်းလွင်ႈၶွၼ်ႇလဵၵ်းၼေႃႈ တၢင်းမိူင်းယူးရူပ်ႉၶဝ် လၢႆလၢႆမိူင်း ဢၼ်ၼၼ်ႉၵေႃႈ ၶိုၼ်ႈၶွၼ်ႇ ၶွၼ်ႇမၼ်းၸိူင်ႉၼင်ႇဝႃႈ တေဢဝ်လဵၵ်းတၢင်းတၢင်ႇမိူင်း မႃးၶၢႆၼႂ်းမိူင်းဢမေႇရိၵၢၼ်ႇၼၼ်ႉၶႃႈၼေႃႈ ၶွၼ်ႇမၼ်းၵေႃႈ တေသုင်ႁႅင်းၼႆ ဢၼ်ၼၼ်ႉၵေႃႈ ပဵၼ်လွင်ႈၼိုင်ႈ တီႈဢၼ် တူဝ်ႇၼႄႇထရမ်ႉႁဵတ်း။ ၵမ်းၼႆႉ ထႅင်ႈလွင်ႈၼိုင်ႈၵေႃႈ မိူၼ်ၸိူင်ႉၼင်ႇ ၼၵ်ႉသိုၵ်းသႃႇမိူင်းၶႄႇၶဝ် ၽူႈလဵပ်ႈႁဵၼ်းၵၢၼ်ပၢႆးပိင်ႇၺႃႇမိူင်းၶႄႇၶဝ် မိူၼ်ၸိူင်ႉဝႃႈ ၼၵ်ႉသိုၵ်းသႃႇၼၼ်ႉၶႃႈၼေႃႈ ၼုမ်ႇႁၢႆးၸၢႆးယိင်းၶဝ် ၸိူဝ်းၵႂႃႇႁဵၼ်းတီႈမိူင်းဢမေႇရိၵၢၼ်ႇ ဢမေႇရိၵၢၼ်ႇၶဝ်ၵေႃႈ တေဢမ်ႇဢွၵ်ႇဝႂ်ဝီႇသႃႇပၼ်ၼႆၶႃႈၼေႃႈ။ တီႈၼႆႈၵေႃႈ ပဵၼ်ဢၼ်လွင်ႈၶဵင်ႈၶႅင်ၵၼ်ၼႆၵေႃႈ တင်းၶႄႇၶဝ်။ ၵမ်းၼႆႉ ထႅင်ႈလွင်ႈၼိုင်ႈၵေႃႈ တူဝ်ႇၼႄႇထရမ်ႉၼႆႉ ပိုၼ်ၽၢဝ်ႇ တႃႇ 12 မိူင်းၼႆႉ တေဢမ်ႇပၼ်ၶဝ်ႈမိူင်းဢမေႇရိၵၢၼ်ႇၼႆ။ ၼႂ်းတႃႇသွင်မိူင်းၼၼ်ႉတႄႉ ပႃးဝႆႉမိူင်းႁူမ်ႈတုမ်တူဝ်ၶႃႈလႄႈ မိူင်းလၢဝ်းၼႆၶႃႈၼေႃႈ။ ၼႂ်း တေပဵၼ်ၼႂ်းဢေးသျႃး ဢေႃႈ ၼႂ်းဢႃႇသီႇယၼ်ႇ တေပဵၼ်ၼႂ်းဢႃႇသီႇယၼ်ႇ။ တီႈၼႆႈၼႆႉ တင်းမူတ်းၼႆႉ မၼ်းတေမီးယူႇ 12 မိူင်း ၵူၺ်းၵႃႈဝႃႈ တႃႇသွင်မိူင်းၼႆႉ မၼ်းပႃးၼႂ်းမိူင်းႁူမ်ႈတုမ်တူဝ်ၶႃႈၼႆၶႃႈၼေႃႈ။ တေဢမ်ႇလႆႈၶဝ်ႈမိူင်းဢမေႇရိၵၢၼ်ႇၶႃႈဝႃႈ။ ၶဝ်ၸိူဝ်းၼႆႉ မၼ်းၸိူင်ႉႁိုဝ်ၼႆ ၼိုင်ႈၼႆႉ မၼ်းယူႇၸမ်ၶႄႇ ပဵၼ်ၸႂ်ၶႄႇၼေႃႈ ပဵၼ်ၸႂ်ၶႄႇ။ ၵမ်းၼႆႉ ဢမေႇရိၵၢၼ်ႇလႄႈၶႄႇၶဝ်ၼႆႉ ၶဝ်တေႃႇလွင်းၵၼ် ပဵၼ်ပၢင်တိုၵ်းၵၢၼ်ၵႃႉၵၼ် ပဵၼ်ပၢင်တိုၵ်းၵၢၼ်ၵႃႉတၢင်းၶၢႆၵၼ် ယဝ်ႉၵေႃႈ လွင်ႈၶွၼ်ႇၶဝ်ၼၼ်ႉၵေႃႈ တူၵ်းလူင်းၵၼ်ဢမ်ႇလႆႈၶႃႈၼေႃႈ။ တူဝ်ႇၼႄႇထရမ်ႉၵေႃႈ ၼႄဝႃႈ ၶႄႇၼႆႉ ဢမ်ႇႁဵတ်းၸွမ်း။ ၵမ်းၼႆႉ ၶႄႇၵေႃႈဝႃႈ တူဝ်ႇၼႄႇထရမ်ႉဢမ်ႇႁဵတ်းၸွမ်း တင်းသွင်ၽၢႆႇၼႆႉ ၶဵင်ႈၶႅင်ၵၼ် လူၺ်ႈလွင်ႈၵၢၼ်ပၢႆးမၢၵ်ႈမီးၼႃႇ ၼၼ်ႉတႄႉ ပႆႇၸႂ်ႈႁႅင်းၵၢၼ်သိုၵ်းၶႃႈၼေႃႈ ၵဵဝ်ႇၶွင်ႈလူၺ်ႈလွင်ႈၵၢၼ်ပၢႆးမၢၵ်ႈမီး။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ႁၢမ်ႈၵူၼ်းမိူင်းႁူမ်ႈတုမ်တူဝ်ႁဝ်း ၵႂႃႇၼႂ်းမိူင်းဢမေႇရိၵၢၼ်ႇၼႆႉ ၵေႃႈတေမီးလွင်ႈတုမ်ႉတိူဝ်ႉတင်းၼမ်ၶႃႈ။ တေမီးလွင်ႈ မိူၼ်ၸိူင်ႉၼင်ႇ ၵူၼ်းဢၼ်ၵႂႃႇႁဵၼ်းပိင်ႇၺႃႇၼႆႉ ၵူၼ်းဢၼ်ပၢႆႈၽေးၵၢၼ်မိူင်းၼႆႉ ၸိူဝ်းၼႆႉၵေႃႈ တေဢမ်ႇယူႇလႆႈၶႃႈၼေႃႈ။ ပေႃးဝႃႈၵူၼ်းၵေႃႉၼၼ်ႉ လုၵ်ႉတီႈလႂ်မႃး လုၵ်ႉမိူင်းမၢၼ်ႈမႃးၼႆ ၶဝ်တေၵိုတ်းလိုဝ်ႈပႅတ်ႈ ဝီႇသႃႇ ဝႂ်ၶၢမ်ႈမိူင်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေထူပ်းတၢင်းယၢပ်ႇၶႃႈၼေႃႈ။ ၵူၼ်းတွၼ်ႈတႃႇဢၼ် ၵမ်ႈၼမ်တႄႉ ၵူၼ်းၵႂႃႇတၢင်းဢမေႇရိၵႃႇၼၼ်ႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးငိုၼ်းၶႃႈၼေႃႈ။ တီႈၼၼ်ႈတႄႉ မၼ်းၵေႃႈတေထူပ်းတေႃႇၵူၼ်းမီးပိင်ႇၺႃႇ ၵူၼ်းမီးငိုၼ်းဢဝ်ဝႆႉ။ တႄႇဝႃႈ ပေႃးဝႃႈဢမေႇရိၵႃႇၼႆႉ မၼ်းလၢႆးႁဵတ်းၶွင် တူဝ်ႇၼႄႇထရမ်ႉ မိူဝ်ႈလဵဝ်ၼႆႉ မၼ်းသၢင်ႈ တေပိုင်ႈမၼ်းတႄႉတႄႉၵေႃႈဢမ်ႇလႆႈၼေႃႈ၊ တေႁဵတ်းၵေႃႉမၼ်းတႄႉတႄႉၵေႃႈသမ်ႉဢမ်ႇလႆႈ။ မိူဝ်ႈလဵဝ်ၼႆႉ မၼ်းႁဵတ်း မၼ်းမိူၼ်ၸိူင်ႉဝႃႈ မၼ်းၶႂ်ႈႁဵတ်းႁႂ်ႈဢမေႇရိၵႃႇၼႆႉဢူၼ်ႈဢွၼ်ႇၼႃႇ လၢႆးႁဵတ်းသၢင်ႈၶွင် တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၵမ်းၼႆႉ ၵူၼ်းၸိူဝ်းၼႆႉၵေႃႈ တေဢွၼ်လႅၼ်ႈႁႃၶႄႇတိၵ်းတိၵ်းၵေႃႈ ပေႃးဝႃႈ တူဝ်ႇၼႄႇထရမ်ႉ မီးၽိတ်းၼႆတိၵ်းၵေႃႈ လၢႆလၢႆမိူင်းၵေႃႈ တေလႅၼ်ႈႁႃၶႄႇတိၵ်းၼႆ ၶႄႇၼႆႉ ၸၢင်ႈၶိုၼ်ႈမႃးပဵၼ်မႁႃႇဢမ်းၼၢတ်ႈလႆႈၼႃႇ။ ဝၼ်းတၢင်းၼႃႈၼႆႉ ၸၢင်ႈပဵၼ်မႃး မၢႆၼိုင်ႈၵေႃႈ ပဵၼ်ၵႂႃႇလႆႈ ပေႃးဝႃႈမၼ်း တူဝ်ႇၼႄႇထရမ်ႉၼႆႉ တိုၵ်ႉသိုပ်ႇယိပ်းဝၢၼ်ႈမိူင်းၶႃႈၼႃႇ။ တူဝ်ႇၼႄႇထရမ်ႉၼႆႉ မိူဝ်ႈလဵဝ်ၼႆႉ ဢၼ်ပဵၼ်ၵႆႉၵေႃႉလီမၼ်း မိူၼ်ၸိူင်ႉၼင်ႇ ဢီႇလွၼ်ႇမၢတ်ႉၵေႃႈ ဢမ်ႇမႅၼ်ႈၵၼ်ၼေႃႈၶႃႈၼႃႇ။ တူဝ်ႇၼႄႇထရမ်ႉၼႆႉ ယွၼ်ႉဝႃႈ ဢီႇလွၼ်ႇမၢတ်ႉ ထၢင်ႇဝႃႈ ၼႂ်းလူင်ပွင်ၸိုင်ႈၼႆႉ ယႃႇပေႁႂ်ႈမၼ်းလႆႈၸႂ်ႉႁႅင်းငိုၼ်းၼမ်ႁႅင်းၼႃႇ ၸႂ်ႉငိုၼ်းလူၺ်ႈမီးလွင်ႈမီးတၢင်း ၸိူဝ်းၼႆႉ မၼ်းၼမ်ႁႅင်းၼႃႇ။ ယဝ်ႉၵေႃႈ လူတ်းလူင်းၼႃႇ လူတ်းၵူၼ်းလူင်ပွင်ၸိုင်ႈၼႆႉလူင်း ႁႂ်ႈမၼ်းဢေႇလူင်း။ ယဝ်ႉၵေႃႈ ဢီႇလွၼ်ႇမၢတ်ႉၼႆႉ ၶဝ်ႈမႃးပူတ်းပႅတ်ႈ ၵူၼ်းႁဵတ်းၵၢၼ်ၼႂ်းလုမ်းၼႂ်းၸႂ် ၼႂ်းလူင်ပွင်ၸိုင်ႈ ပူတ်းပႅတ်ႈတင်းၼမ်တင်းလၢႆၶႃႈၼႃႇ လၢႆႁဵင်ၵေႃႉၶႃႈ။ ၵမ်းၼႆႉ တင်းတူဝ်ႇၼႄႇ ၵမ်းၼႆႉ ပေႃးဝႃႈ ဢီႇလွၼ်ႇမၢတ်ႉ မႃးပူတ်းဢဝ်ၼႆ ၽၢႆႇလုမ်းတြႃးၶွင်မိူင်းဢမေႇရိၵၢၼ်ႇၶဝ်သမ်ႉ ၵိုတ်းယင်ႉၼေႃႈ ဢမ်ႇပၼ်ႁႂ်ႈ ၶိုၼ်းတေႃႇသူႈၶိုၼ်းၼၼ်ႉၶႃႈၼေႃႈ ဢမ်ႇပၼ်ႁႂ်ႈပူတ်းႁႂ်ႈၼႆၵေႃႈမီး။ ၵမ်းၼႆႉ လွင်ႈၶွၼ်ႇ ဢၼ်တူဝ်ႇၼႄႇထရမ်ႉ တေၶိုၼ်ႈၶွၼ်ႇမိူင်းပိူၼ်ႈ တေၶဝ်ႈမႃးၶၢႆၶူဝ်းၶွင်ၼႂ်းမိူင်းဢမေႇရိၵၢၼ်ႇၼၼ်ႉၵေႃႈ မိူဝ်ႈလဵဝ်ၼႆႉ လုမ်းတြႃး သင်ႇႁၢမ်ႈဝႆႉၼႃႇ ယႃႇပေႁိပ်းၶိုၼ်ႈၼႃႇ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ မၼ်းလၢတ်ႈၵႂၢမ်းၵေႃႈ ဢမ်ႇမီးၵူၼ်းယုမ်ႇမၼ်းဢဝ်ၶႃႈၼႃႇ မၼ်းလၢတ်ႈၵႂၢမ်းၵေႃႈ ဢမ်ႇမီးၵူၼ်းယုမ်ႇမၼ်းဢဝ် မိူၼ်ၸိူင်ႉၼင်ႇ ပိူၼ်ႈမႃးႁႃမၼ်း ၸႂ်ယႂ်ႇမၼ်း မၼ်းၵေႃႈႁႃတၢင်းၽိတ်းသႂ်ႇပိူၼ်ႈၼေႃႈ။ ဢမ်ႇဝႃႈတေပဵၼ်ဢႃႇၾရိၵႃႇတႂ်ႈၵေႃႈ မႃးႁႃမၼ်းၵေႃႈ ၺႃးတၢင်းလႃႇႁႂ်ႈမိူဝ်းၵႂႃႇ။ ယူႇၶရဵၼ်းၵႂႃႇႁႃမၼ်းၵေႃႈ လႃႇယူႇၶရဵၼ်းၼႆႉ ၸႄႇလႅၼ်ႇသၵီး ၺႃးၶိုၼ်းမႃး။ ၵမ်းၼႆႉ မိူၼ်ၸိူင်ႉၼင်ႇ လၢႆလၢႆမိူင်းတီႈမႃးၸိူဝ်းၼႆႉၵေႃႈ ဢမ်ႇမီးလွင်ႈယုမ်ႇယမ်ၼိူဝ် တူဝ်ႇၼႄႇထရမ်ႉ တႄႉတႄႉ ၵူၺ်းၵႃႈဝႃႈ ၶဝ်သမ်ႉပဵၼ် မႁႃႇဢမ်းၼၢတ်ႈလႄႈၵေႃႈလႆႈ ၵေႃႈၵႃႈလႆႈလႅၼ်ႈၶဝ်ႈႁႃၶဝ် မွၵ်ႈၵႃႈၼၼ်ႉၼႃႇၶႃႈၼေႃႈ။ တီႈၼႆႈၼႆႉ တူဝ်ႇၼႄႇထရမ်ႉၼႆႉတႄႉ မၼ်းလၢတ်ႈဝႃႈ တေဢုပ်ႇ မိူဝ်ႈဝႃးၵေႃႈ ၶိုၼ်းထူဝ်းဢုပ်ႇတင်းပူႇတိၼ်ႇၶႃႈၼေႃႈ။ ဢၼ်ပဵၼ် တူဝ်ႇၼႄႇထရမ်ႉ လႄႈ ပရထႃးၼႃးထိပေႃးတီး ပူႇတိၼ်ႇၼႆႉ ၶဝ်သွင်ၵေႃႉ မႃးၺႃးၵၼ်ဢုပ်ႇၵၼ်ၼႆႉ တေၸႂ်ႉၶၢဝ်းယၢမ်းယူႇ မွၵ်ႈ 1 ၸူဝ်ႈမူင်းၼႆ။ ၵူၺ်းၵႃႈ ၼႂ်းၶၢဝ်းယၢမ်း 1 ၸူဝ်ႈမူင်းၼၼ်ႉ ဢမ်ႇလႆႈၶေႃႈတူၵ်းလူင်းသင်ၵၼ်ၶႃႈၼေႃႈ။ ဢၼ်ပဵၼ်ရတ်ႉသျႃးၵေႃႈ တေသိုပ်ႇၶဝ်ႈပၢင်တိုၵ်းၵႂႃႇ၊ ဢၼ်ပဵၼ်ဢမေႇရိၵၢၼ်ႇသမ်ႉဝႃႈ ႁႂ်ႈရတ်ႉသျႃးၼႆႉ ၵိုတ်းပၢင်တိုၵ်း ယဝ်ႉၵေႃႈ ႁႂ်ႈၶိုၼ်း မီးလွင်ႈ တေပိုတ်ႇပၼ်လွင်ႈၵႃႉၶၢႆ တေႃႇပူႇတိၼ်ႇၶဝ်။ ၵူၺ်းၵႃႈ ပူႇတိၼ်ႇသမ်ႉဝႃႈ ဢမ်ႇပႆႇယွမ်း။ ၸဵင်ႇမႃးၵေႃႈယဝ်ႉ ပေႃးဝႃႈ ၶႂ်ႈႁႂ်ႈရတ်ႉသျႃး ၵိုတ်းပၢင်တိုၵ်းၵေႃႈ ယူးရူပ်ႉ ဢမေႇရိၵၢၼ်ႇၶဝ်ၸိူဝ်းၼႆႉ တိုၼ်းတေဢမ်ႇလႆႈသူင်ႇၶိူင်ႈလၢၵ်ႈၼၢၵ်ႈပၼ်ရတ်ႉသျႃး ဢေႃႈ တိုၼ်းတေဢမ်ႇလႆႈသူင်ႇၶိူင်ႈလၢၵ်ႈၼၢၵ်ႈပၼ်ယူႇၶရဵၼ်း။ ပေႃးဝႃႈပႆႇၵိုတ်းလွင်ႈသူင်ႇၶိူင်ႈလၢၵ်ႈၼၢၵ်ႈပၼ်ယူႇၶရဵၼ်းၼႆတႄႉၵေႃႈ တေပႆႇယွမ်းၵိုတ်းပၢင်တိုၵ်းၼႆၶႃႈၼေႃႈ။ ၵေႃႈလိူဝ်သေဢမ်ႇယွမ်းၵိုတ်းပၢင်တိုၵ်းယဝ်ႉၼႆၵေႃႈ ႁၢင်ႈႁႅၼ်းၼိဝ်းၶလီးယႃးၶႃႈၼေႃႈ မိူဝ်ႈလဵဝ်ၼႆႉၼေႃႈ ႁၢင်ႈႁႅၼ်းၼိဝ်းၶလီးယႃး ႁႂ်ႈမၼ်းၽွမ်ႉၸႂ်ႉငၢၼ်းလႆႈ ၸႂ်ႉၵၢၼ်လႆႈၼႃႇ ႁႂ်ႈၽွမ်ႉတႃႇတေတဵၵ်းၶူဝ်းလူၵ်ႈမၼ်းလႆႈၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းထႅင်ႈဝႃႈ ပူႇတိၼ်ႇၼႆႉ မၼ်းတေႁတ်းၸႂ်ႉယူႇတီႈႁႃႉၼႆ ပေႃးၸႂ်ႉတႄႉလႄႈ မီးၽႂ်ၸွႆႈလႆႈ ယူႇၶရဵၼ်းၵေႃႈ ယွၵ်ႇယွႆႈၵွႆၼမ်မိူၼ်ၵၼ်ၶႃႈၼေႃႈ။ မၼ်းၼိဝ်းၶလီးယႃးၼႆႉ မၼ်းႁဵတ်းႁၢႆႉ တၢင်းႁဵတ်းႁၢႆႉမၼ်းသုင်ႁႅင်းၼႃႇၼေႃႈ။ မၼ်းၸင်ႇဝႃႈ မၼ်းငိၼ်းဢၢႆမၼ်းၼႆႉ ၼၼ်ႉၵေႃႈ တူၵ်းၵႂႃႇၼႂ်းပိုၼ်ႉတီႈသေလႄႈ ပိုၼ်ႉတီႈပုၵ်ႇသွမ်ႈၸိူဝ်းၼႆႉ ဢမ်ႇပဵၼ်ၼႆ ၼႃႈလိၼ်ၼႆႉ မၼ်းဢဝ်မီးသၢၼ်ၶေႇမီႇပႅတ်ႈၼႆ ၸိူဝ်းၼႆႉ ဢဝ်တေၽုၵ်ႇတေသွမ်ႈၵေႃႈ တေဢမ်ႇလႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်လွင်ႈတုမ်ႉတိူဝ်ႉယႂ်ႇလူင်။ ၵမ်းၼႆႉ ပေႃးဝႃႈရတ်ႉသျႃးၸႂ်ႉတႄႉတႄႉၼႆ မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၵေႃႈ လႅပ်ႈတေၸႂ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၵေႃႈ ယၢမ်ႈဝႃႈတင်းယူႇၶရဵၼ်းဢေႃႈ ပေႃးဝႃႈ ရတ်ႉသျႃးၶဝ်ၼႆႉ ဢမ်ႇယွမ်းၵိုတ်းပၢင်တိုၵ်းၵေႃႈ တေၸၢင်ႈၸႂ်ႉၼိဝ်းၶလီးယႃးၼႃႇ။ ဢၼ်ၼႆႉပဵၼ်ၾရင်ႇသဵတ်ႈၶႃႈ။ ၾရင်ႇသဵတ်ႈၶဝ်ယၢမ်ႈဝႃႈ တေၸႂ်ႉၼိဝ်းၶလီးယႃးတေႃႇရတ်ႉသျႃး ႁႂ်ႈပေႃးရတ်ႉသျႃးပေႃးၵိုတ်းယင်ႉၼႆ။ ရတ်ႉသျႃးၼႆႉ မၼ်းမိူဝ်ႈလဵဝ်ၼႆႉ မၼ်းၵေႃႈဢမ်ႇထွမ်ႇၽႂ် ယဝ်ႉၵေႃႈဢမ်ႇၵူဝ်ၽႂ်ၶႃႈၼႃႇ။ ၵူႈဝၼ်းၼႆႉ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ယိူဝ်းရမၼ်း ဢမ်ႇဝႃႈတေပဵၼ်ဢင်းၵိတ်ႉ ဢမ်ႇဝႃႈတေပဵၼ်ၾရင်ႇသဵတ်ႈၶႃႈၼႃႇ ၶဝ်သၢမ်မိူင်းၵေႃႈလႆႈ ၶႅင်တေႃႇရတ်ႉသျႃးတႄႉတႄႉဝႃႈဝႃႈယူႇ။ မိူၼ်ၸိူင်ႉယိူဝ်းရမၼ်းၵေႃႈ မိူဝ်ႈတၢင်းၼႆႉ မၼ်းႁၢမ်ႈဝႆႉၼၼ်ႉၶႃႈၼႃႇ ႁၢမ်ႈဝႆႉဝႃႈ ၶီႇပၼႃးဝုတ်ႉ ဢၼ်ယိုဝ်းလႆႈၵႆၼႆႉ ယႃႇပေယိုဝ်းၼႃႇ ယိုဝ်းလႆႈၵေႃႈ ႁႂ်ႈမွၵ်ႈ 70 လၵ်းၸိူဝ်းၼႆႉၵူၺ်း ယႃႇပေႁႂ်ႈမၼ်းပူၼ်ႉၶဝ်ႈၵႂႃႇၼႂ်းမိူင်းရတ်ႉသျႃးလႆႈၼႆ။ မိူဝ်ႈလဵဝ်တႄႉ မီးၶီႇၸမ်ၵၢတ်ႇ မီးတီႈႁႄႉႁၢမ်ႈ မီးတီႈသုတ်းၼေႃႈ ၼႃႇ။ ဢၼ်မီးဝႆႉယူႇ ဢၼ်ပဵၼ်ၶွင်ၵျႃႇမၼီႇၶဝ်ၼၼ်ႉၼႃႇ ပေႃးဝႃႈ ယူႇၶရဵၼ်းၶႂ်ႈယိုဝ်း ၽွမ်ႉဢဝ်ယိုဝ်းလႆႈ ယဝ်ႉၵေႃႈ တေၽွမ်ႉသူင်ႇမၼ်းထႅင်ႈ။ ၼၼ်ႉတႄႉ ၾရင်ႇသဵတ်ႈ ပိုတ်ႇၾႆးၶဵဝ်။ ဢင်းၵိတ်ႉၵေႃႈဝႃႈ တရူၼ်း မိူဝ်ႈလဵဝ်ၼႆႉ မၼ်းပဵၼ်ၵႃႈပၢၼ်ၼႂ်းပၢၼ်တိုၵ်းတရူၼ်း ၸႂ်ႉတရူၼ်းၼႆႉပဵၼ်ယႂ်ႇ။ ဢၼ်ပဵၼ်ဢင်းၵိတ်ႉၵေႃႈ 100,000 လမ်း ၽွမ်ႉတေလႆႈသူင်ႇပၼ်။ ၵမ်းၼႆႉ ယူႇၶရဵၼ်းၵေႃႈ ႁဵတ်းဢွၵ်ႇႁင်းၵူၺ်းၶဝ်ၼႆႉ တေႃႇ 1 လိူၼ်ၵေႃႈ ယဝ်ႉႁူဝ်ႁဵင်လမ်းမၼ်းၶႃႈၼႃႇ။ တေႃႇ 1 လိူၼ်ၼႆႉ ယဝ်ႉလႆႈႁူဝ်ႁဵင်လမ်းမၼ်းဢွၵ်ႇမႃး ၶဝ်ႁဵတ်းဢွၵ်ႇႁင်းၵူၺ်းၶဝ်။ ယူႇၶရဵၼ်းၶဝ်ၼႆႉ ၶဝ်မီးၸိူင်ႉႁိုဝ်ၼႆ ၼိုင်ႈၼႆႉ တရူၼ်းဢၼ်ယူႇတႂ်ႈၼမ်ႉ လမ်ၼမ်ႉလႆႈၼႃႇ လမ်ၼမ်ႉလႆႈလိုၵ်ႉၼႃႇ 10 မဵတ်ႉလူင်းတႂ်ႈၼႃႇ လမ်လႆႈလိုၵ်ႉ။ ၵမ်းၼႆႉ လိူဝ်သေမီးတရူၼ်းလမ်ၼမ်ႉဢဝ်ၼႆႉ တရူၼ်းဢၼ်တေပဵၼ်ၸိူင်ႉ တရူၼ်းဢၼ်လႅၼ်ႈၵႂႃႇၼိူဝ်ၽိဝ်ၼမ်ႉၶႃႈၼေႃႈ ဢၼ်လႅၼ်ႈၼိူဝ်ၽိဝ်ၼမ်ႉၵေႃႈမီး ဢၼ်ၵႂႃႇၼိူဝ်ၵၢင်ႁၢဝ်ၵေႃႈမီးၼႆ တရူၼ်းၶွင်ယူႇၶရဵၼ်းၼေႃႈ ၶဝ်ႁဵတ်းလႆႈမူတ်းၶႃႈၼေႃႈ မိူဝ်ႈလဵဝ်ၼႆႉ။ ပွင်ႇဝႃႈ ပၢင်တိုၵ်းဢၼ်ၼၼ်ႉတႄႉ မၼ်းတိုၼ်းတေပႆႇၵိုတ်းယင်ႉလိုဝ်ႈလႆႈငၢႆႈငၢႆႈၶႃႈၼေႃႈ။ ဢၼ်ၼႆႉ တူဝ်တေလႅၵ်ႈလၢႆႈၵဵမ်းမၼ်းၼႆႉ ယူႇတီႈဢမေႇရိၵၢၼ်ႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ မၼ်းတေပဝ်ႇပဝ်ႇသူတ်းသူတ်းၵႂႃႇႁဵတ်းၼၼ်ၵူၺ်းႁႃႉ။ ၼၼ်ႉၵေႃႈ တူဝ်ႇၼႄႇထရမ်ႉၼႆႉ တေၶိုၼ်းၸုၵ်းယူႇၽၢႆႇယူႇၶရဵၼ်းသေထႅင်ႈၵမ်းသေလႄႈ တေႃႇသူႈရတ်ႉသျႃး ႁႂ်ႈရတ်ႉသျႃးၼႆႉ ဢူၼ်ႈဢွၼ်ႇလိူဝ်ၼႆႉထႅင်ႈႁႃႉၼႆလႄႈ ဢၼ်ၼၼ်ႉတႄႉ ႁဝ်းၶႃႈတေလႆႈသိုပ်ႇတူၺ်းဝႃႈ တူဝ်ႇၼႄႇထရမ်ႉၼႆႉ မီးၽႂ်ၶၢတ်ႈလၢမ်းၸႂ်မၼ်းလႆႈၶႃႈၼေႃႈ။ ၵမ်းဝႃႈမၼ်းတေႁႂ်ႈၵိုတ်းပၢင်တိုၵ်းႁႂ်ႈလႆႈ ၵမ်းလိုၼ်းမႃး ပေႃးဢမ်ႇလႆႈ ပေႃးဢမ်ႇလႆႈမႃးၵေႃႈ ၶိုၼ်းဝၢႆႇတၢင်းမၼ်း ႁႃလွၵ်းလၢႆးထႅင်ႈတၢင်းႁႂ်ႈၼႆ ဢၼ်ပဵၼ်တူဝ်ႇၼႄႇထရမ်ႉၼႆႉၶႃႈၼႃႇ။ တူဝ်ႇၼႄႇထရမ်ႉၼႆႉ ဝၼ်းမိူဝ်ႈၼႆႉ မၼ်းလၢတ်ႈသင်ၵေႃႈ ဢမ်ႇမီးၽႂ်ယုမ်ႇမၼ်းၼေႃႈၼႃႇ၊ မၼ်းလၢတ်ႈတေႃႇၶႄႇ ၶႄႇၵေႃႈ ဢမ်ႇဢၢၼ်းၼႃႇသင်မၼ်းၼေႃႈ။ ၵမ်းၼႆႉ ၼႂ်းမိူင်းၶႄႇသမ်ႉ မီးပၼ်ႁႃတီႈဝႃႈ ၶဝ်ႁိမ်ဢႃႇၼႃႇၵၼ်ၼေႃႈ၊ ၼႂ်းမိူင်းၶႄႇၼႆႉ ႁိမ်ဢႃႇၼႃႇၵၼ်။ မီးၶၢဝ်ႇဝွင်ႈဝႅင်ႈဢွၵ်ႇမႃးဝႃႈ သီႇၸိၼ်ႈၽိင်ၼႆႉ လႆႈထုၵ်ႇၵုမ်းၶင်ဝႆႉ။ ဢၼ်ၼၼ်ႉတႄႉ တိုၵ်ႉပဵၼ်ၶၢဝ်ႇလိုဝ်းၶႃႈၼေႃႈ၊ ပႆႇၸႂ်ႈၶၢဝ်ႇတႄႉတႄႉတႄႉၵေႃႈ တိုၵ်ႉပဵၼ်ၶၢဝ်ႇလိုဝ်း ၶဝ်ႁိမ်ၵၼ် တေဢဝ်သီႇၸိၼ်ႈၽိင်ၼႆႉလူင်းၵႂႃႇ ယဝ်ႉၵေႃႈ တေဢဝ်ထႅင်ႈၵေႃႉၼႆႉ ၶိုၼ်ႈမႃးတႅၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းၶွင်မိူင်းၶႄႇၶႃႈၼေႃႈ။ ပေႃးဝႃႈမိူင်းၶႄႇၶဝ်လႅၵ်ႈလၢႆႈသီႇၸိၼ်ႈၽိင်ၵေႃႈ တေပဵၼ်ထႅင်ႈမဵဝ်းငဝ်းလၢႆးၶွင်မိူင်းၶႄႇၶႃႈၼေႃႈ။ ပေႃးဝႃႈလႆႈၶိုၼ်ႈမႃးထႅင်ႈၵေႃႉၼႆ ဢၼ်ၼၼ်ႉတႄႉ ၶႃႈပႆႇပေႃးတွင်းၸိုဝ်ႈမၼ်းလီၼႃႇ တၢင်ႇၶမ်ႈတေလႆႈၶိုၼ်းလဵပ်ႈႁဵၼ်းတူၺ်းၸိုဝ်ႈမၼ်းလီလီၶႃႈၼေႃႈ။ ဢၼ်တေၶိုၼ်ႈမႃးႁိမ်ဢႃႇၼႃႇ သီႇၸိၼ်ႈၽိင်ၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ ၵၢၼ်မိူင်းၼွၵ်ႈမိူင်းၼၼ်ႉတႄႉ ႁဝ်းၶႃႈတူၺ်း မိူၼ်ၼင်ႇႁၢင်ႈသူင်ၶၢမ်းလူၵ်ႈၼႆႉ တေၵိူတ်ႇၶိုၼ်ႈပၢင်တိုၵ်းလူင်လုမ်ႈၾႃႉ ပွၵ်ႈၵမ်းသၢမ်ၼႆႉ မိူၼ်ႁၢင်ႈတေၵိူတ်ႇၶိုၼ်ႈမႃးပဵၼ်ၵမ်းပဵၼ်ၵမ်းၶႃႈၼေႃႈ။ ၵူၺ်းၵႃႈ တေၵိူတ်ႇဢမ်ႇၵိူတ်ႇ တေပဵၼ်ဢမ်ႇပဵၼ် ဢၼ်ဝႃႈၼၼ်ႉ ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼၼ်ႉ မၼ်းၶိုၼ်ႈယူႇတီႈရတ်ႉသျႃးလႄႈ ဢမေႇရိၵၢၼ်ႇၼႃႇ။ ပေႃးဝႃႈ ရတ်ႉသျႃးၼႆႉ ၸႂ်ႉၼိဝ်းၶလီးယႃး ဢမေႇရိၵၢၼ်ႇၵေႃႈ ၸုၵ်းယူႇၽၢႆႇယူႇၶရဵၼ်း ႁဵတ်းၼႆတႄႉၵေႃႈ မၼ်းတိုၼ်းတေၸၢင်ႈပဵၼ်မႃး ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်လႆႈ။ ပေႃးဝႃႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ မိူဝ်ႈလဵဝ်ၼႆႉ တၢင်းၽၢႆႇရတ်ႉသျႃးၵေႃႈ မၼ်းႁတ်းတဵၵ်းတႄႉတႄႉ ယဝ်ႉမၼ်းၶႂ်ႈမႃးတဵၵ်းၽၢႆႇယူႇၶရဵၼ်း ယဝ်ႉၵေႃႈ ၶႂ်ႈၵိုတ်းလိုဝ်ႈလွင်ႈၸွႆႈထႅမ်ယူႇၶရဵၼ်းဝႆႉ ပဵၼ်ၵမ်းပဵၼ်ၵမ်းၼၼ်ႉၶႃႈၼေႃႈ။ မၼ်းဝူၼ်ႉဝႃႈ ပေႃးဝႃႈၵိုတ်းလွင်ႈၸွႆႈထႅမ်ယူႇၶရဵၼ်းယဝ်ႉၼႆ ရတ်ႉသျႃးၼႆႉ တေယွၼ်ႇယၢၼ်းပၼ် တေႁႃလွၵ်းလၢႆးၵိုတ်းပၢင်တိုၵ်းၼႃႇ။ မၼ်းၵိုတ်းထၢင်ႇဝႃႈ မၼ်းတေပဵၼ်ၸိူင်ႉၼႆ။ ၵူၺ်းၵႃႈဝႃႈ ဢၼ်ပဵၼ်ရတ်ႉသျႃးၼႆႉ မၼ်းၼၼ်ႉ ယိုၼ်ႈၵႂၢမ်းၶၢတ်ႇတေႃႇ တူဝ်ႇၼႄႇထရမ်ႉ ပေႃးၶႂ်ႈႁႂ်ႈၵိုတ်းပၢင်တိုၵ်းၼႆႉ ဢမ်ႇယၢပ်ႇၼႆဝႃႈ။ ဢမေႇရိၵၢၼ်ႇလႄႈ ယူးရူပ်ႉၶဝ်ၼႆႉ တိုၼ်းတေဢမ်ႇလႆႈသူင်ႇၶိူင်ႈၵွင်ႈၵၢင်ႇပၼ်ယူႇၶရဵၼ်း။ ပၢင်တိုၵ်းၼႆႉ မၼ်းတေၵိုတ်းၵႂႃႇႁင်းၵူၺ်းမၼ်းၵူၺ်းၼႆ။ ၼႂ်းၵႂၢမ်းမၢႆၶွင်ပူႇတိၼ်ႇတႄႉ မၼ်းၵေႃႈဝူၼ်ႉဝႃႈ ပေႃးဝႃႈယူႇၶရဵၼ်းမီးၶိူင်ႈၵွင်ႈၵၢင်ႇ ဢမ်ႇလႆႈတၢင်းယူးရူပ်ႉမႃးၵေႃႈ မၼ်းတိုၼ်းတေၵိုတ်းၵႂႃႇၵေႃႉလဵဝ်မၼ်းၵေႃႈ မၼ်းတိုၼ်းတေယွမ်းသုမ်းဝႆႉၼႆ။ မၼ်းတေဝူၼ်ႉၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈ ၸႄႇလႅၼ်ႇသၵီး ႁႅမ်ဝႃႈ တေႃႇႁႂ်ႈမိူင်းလႂ်ဢမ်ႇၸွႆႈၵေႃႈယဝ်ႉၼႃႇ ပေႃးဝႃႈယူးရူပ်ႉၶဝ်တိုၵ်ႉၸွႆႈယူႇ ယူႇၶရဵၼ်းၵေႃႈ တိုၼ်းတေသိုပ်ႇၶဝ်ႈပၢင်တိုၵ်းၵႂႃႇ တေႃႇပေႃးထိုင်ပဵၼ်ၽၢႆႇဢွင်ႇပေႉၼႆ။ ၸႄႇလႅၼ်ႇသၵီးၵေႃႈ မၼ်းၵေႃႈဢမ်ႇယွမ်းၶႃႈၼေႃႈ၊ မၼ်းၵေႃႈပဵၼ်ၵူၼ်းႁူဝ်ၶႅင်ၵေႃႉ ၼႆႉၵေႃႈ ပွင်ႇဝႃႈ ပၢင်တိုၵ်းယူးရူပ်ႉၼေႃႈ ပၢင်တိုၵ်းရတ်ႉသျႃးၼႃႇၶႃႈၼေႃႈ၊ ပၢင်တိုၵ်းရတ်ႉသျႃး ယူႇၶရဵၼ်းၼႆႉ မၼ်းယဝ်ႉလူင်းလႆႈငၢႆႈငၢႆႈၼႃႇ၊ မၼ်းယဝ်ႉလူင်းလႆႈငၢႆႈငၢႆႈ။ မၼ်းၶိုၼ်ႈယူႇတီႈဝႃႈ မိူၼ်ၸိူင်ႉၼင်ႇ ၾရင်ႇသဵတ်ႈဝႃႈ ယိူဝ်းရမၼ်းဝႃႈ ဢင်းၵိတ်ႉဝႃႈ သၢမ်ၵေႃႉၼႆႉ ယိုၼ်ႈၵႂၢမ်းၶၢတ်ႇတေႃႇပူႇတိၼ်ႇယဝ်ႉၶႃႈၼေႃႈ၊ မိူဝ်ႈလိူၼ်ပူၼ်ႉမႃး ႁႂ်ႈၵိုတ်းၽၢႆႇၼႂ်းဝၼ်းထီႉ 10 ၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလိူၼ်ၼႆႉ မၼ်းပူၼ်ႉမႃးၵေႃႈ ပေႃးၶဝ်ႈမႃးထႅင်ႈလိူၼ်ၼေႃႈၶႃႈ မၼ်းပႆႇၵိုတ်း ၵိုတ်းသႅမ်ႉၵႃႈၼႆ ႁႅင်းသိုၵ်းၼႆႉၵေႃႈ တိုၵ်ႉသိုပ်ႇၽိူမ်ႉထႅမ်ၶဝ်ႈၼႂ်းမိူင်းယူႇၶရဵၼ်းယူႇတိၵ်းတိၵ်းၶႃႈၼေႃႈ။ ယူႇၶရဵၼ်းၵေႃႈ ႁပ်ႉမိုဝ်း မိူဝ်ႈလဵဝ်ၼႆႉ ရတ်ႉသျႃးၼႆႉ မၼ်းၶိုၼ်းတွပ်ႇၶိုၼ်း ဢၼ်တီႈယူႇၶရဵၼ်းၵႂႃႇယိုဝ်းသႂ်ႇၵႂၢင်ႈႁိူဝ်းမိၼ်မၼ်း ၵႂႃႇယိုဝ်းသႂ်ႇတီႈသၽၢၼ်းၶိူတ်ႉၼၼ်ႉၼႆႉ ၶူဝ်ၶိူတ်ႉၼၼ်ႉၶႃႈၼေႃႈ။ ၵမ်းၼႆႉ ရတ်ႉသျႃးၼႆႉၵေႃႈ ၶီႇပၼႃးဝုတ်ႉၼႆႉ ယိုဝ်းၶဝ်ႈမႃးၼႂ်းမိူင်းၵုင်းၶဵပ်ႈၶႃႈၼေႃႈ။ မိူင်းလူင်ၶွင်ယူႇၶရဵၼ်းၼၼ်ႉ ယိုဝ်းမႃးယူႇၶိုၼ်းၶိုၼ်းဝၼ်းဝၼ်းၶႃႈၼႃႇ ၶီႇပၼႃးဝုတ်ႉၶွင်မၼ်းၼၼ်ႉ။ ၵမ်းၼႆႉ ႁႅင်းသိုၵ်းၵေႃႈ ပွႆႇၶဝ်ႈမႃး ၵူၺ်းၵႃႈ မၼ်းၶဝ်ႈမႃးလႆႈ ႁႅင်းသိုၵ်းၼၼ်ႉမႃးၵေႃႈ ယူႇၶရဵၼ်းဢဝ်ယၼ်ဝႆႉၼႃႇ။ ယူႇၶရဵၼ်းၼႆႉ ၸႂ်ႉတရူၼ်းၼႆႉ ပဵၼ်သုၼ်ႇယႂ်ႇ တႃႇတေဢဝ်ရတ်ႉသျႃးၵိုတ်းယူႇလႆႈၼၼ်ႉ ၸႂ်ႉတရူၼ်းၼႆႉ ပဵၼ်သုၼ်ႇယႂ်ႇၶႃႈၼေႃႈ။ ၶိူင်ႈမိၼ်ၸိူဝ်းၼႆႉ ဢမ်ႇပေႃးလႆႈၸႂ်ႉတႄႉတႄႉ။ ပေႃးဝႃႈဢဝ်ၶိူင်ႈမိၼ်ၸႂ်ႉၼႆ ရတ်ႉသျႃးၶဝ်ၼႆႉ မၼ်း ၶဝ်ယိုဝ်းလႆႈၵမ်းလဵဝ်ၶႃႈၼေႃႈ။ ရတ်ႉသျႃးၶဝ်ယိုဝ်းတူၵ်းလႆႈၵမ်းလဵဝ်။ ယူႇၶရဵၼ်းၵေႃႈ ဢမ်ႇၸၢင်ႈမိၼ်။ ၵမ်းၼႆႉ ရတ်ႉသျႃးလူး တေမိၼ်မႃးလႆႈယူႇႁႃႉၼႆ ၼႂ်းမိူင်းယူႇၶရဵၼ်းၼႆႉ မၼ်းၵေႃႈဢမ်ႇၸၢင်ႈမိၼ်မႃး၊ ပေႃးမိၼ်မႃးၵေႃႈ တူၵ်းမိူၼ်ၵၼ်။ တွၼ်ႈတႃႇတင်းသွင်ၽၢႆႇၼၼ်ႉ မၼ်းမီးၶိူင်ႈႁႄႉၵင်ႈတၢင်းၵၢင်ႁၢဝ်။ ၵမ်းၼႆႉ ယူႇၶရဵၼ်းၶဝ်ၼႆႉ ၶဝ်မီးတရူၼ်း တႃႇတေပႂ်ႉလေႃႇၼႃႇ။ မိူၼ်ၸိူင်ႉဝႃႈ ၶိူင်ႈမိၼ်မႃးၼႆၵေႃႈ ပွႆႇတရူၼ်းၼႆႉၶိုၼ်ႈ ပႂ်ႉႁပ်ႉမိုဝ်း ပႂ်ႉလေႃႇ ပႂ်ႉႁႂ်ႈၶိူင်ႈမိၼ်ၼၼ်ႉတူၵ်းမႃးၶႃႈၼေႃႈ။ ယူႇၶရဵၼ်းၶဝ်ၵေႃႈ ၸႂ်ႉလွၵ်းလၢႆးၼႆႉ ပွင်ႇဝႃႈ တၢင်းၼႃႈၼႆႉလႄႈ မိူင်းလႂ်သေဢမ်ႇဝႃႈ မၼ်းတေပဵၼ်ပၢင်တိုၵ်းတရူၼ်းၶႃႈၼႃႇ၊ ပဵၼ်ပၢင်တိုၵ်းတရူၼ်း ၼပ်ႉသႅၼ်လမ်းမၼ်း ႁႂ်ႈမၢင်ႇၵၼ်ဢဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဢင်းၵိတ်ႉပၼ်မႃး 100,000 လမ်းၼႆ ပေႃးဝႃႈ ယူႇၶရဵၼ်းၼႆႉ ဢဝ်ၼိုင်ႈ ဢဝ်ၵမ်း 1000 လမ်း 1000 လမ်း ႁႂ်ႈမၢင်ႇသႂ်ႇ မၢင်ႇသႂ်ႇၼႆ ရတ်ႉသျႃးၵေႃႈ ၵွႆၼမ်မိူၼ်ၵၼ်။ တေႃႇႁႂ်ႈမၼ်းမီးၶိူင်ႈမိၼ်တၢၼ်ႇႁိုဝ်ၵေႃႈယဝ်ႉၶႃႈၼႃႇ။ တရူၼ်းၼႆႉ ၼိုင်ႈ ၵႃႈၶၼ်မၼ်းပေႃး၊ သွင်ၼႆႉ မၼ်းႁဵတ်းလႆႈဝႆး ယဝ်ႉၵေႃႈ ႁဵတ်းလႆႈၼမ် ယဝ်ႉၵေႃႈ ၵၢၼ်ၸႂ်ႉမၼ်းၼၼ်ႉ သမ်ႉငၢႆႈၼေႃႈ၊ ၽိုၵ်းၵေႃႈၽိုၵ်းငၢႆႈ၊ မၼ်းမိူၼ်ၶိူင်ႈမိၼ်ၼေႃႈ။ ၶိူင်ႈမိၼ်ၼႆႉ တႃႇတေမီးၵူၼ်းမေႃမၼ်းၼိုင်ႈၵေႃႉၼႆႉ ဢမ်ႇၸႂ်ႈငၢႆႈငၢႆႈၼႃႇ၊ ဢမ်ႇၸႂ်ႈငၢႆႈငၢႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵႃႈပၢၼ်ဝၼ်းတၢင်းၼႃႈၼႆႉ တေပဵၼ်ၵႃႈပၢၼ်တရူၼ်းၶႃႈၼႃႇ။ ၵႃႈပၢၼ်တရူၼ်းၼႆႉ ၵႃႈပၢၼ်ၶိူင်ႈလၢၵ်ႈၼၢၵ်ႈလေႇသိူဝ်ႇၼေႃႈ။ ၶိူင်ႈလၢၵ်ႈၼၢၵ်ႈလေႇသိူဝ်ႇၼႆႉ မိူၼ်ၸိူင်ႉဝႃႈ ႁၼ်ၶိူင်ႈမိၼ်မႃးၼႆၵေႃႈ တဵၵ်းလေႇသိူဝ်ႇၼၼ်ႉသႂ်ႇၼႃႇ၊ တဵၵ်းလေႇသိူဝ်ႇၼၼ်ႉသႂ်ႇၵေႃႈ ပွင်ႇဝႃႈ ၽဝ်မႆႈပႅတ်ႈၼိူဝ်ၵၢင်ႁၢဝ်ၼၼ်ႉၶႃႈၼေႃႈ။ တၢင်းၼႃႈၼႆႉတႄႉ မၼ်းလႆႈဝႃႈ ဢဝ်ၶိူင်ႈလၢၵ်ႈၼၢၵ်ႈ တၢင်းၵၢင်ႁၢဝ်မၢင်ႇၵၼ် ဢဝ်ဢွၵ်းဢေႃမၢင်ႇၵၼ်ၵမ်ႈၼမ်။ ႁႅင်းသိုၵ်းၸွမ်းလိၼ်ၼၼ်ႉတႄႉ မၼ်းပဵၼ်တွၼ်ႈတႃႇယိုတ်းပိုၼ်ႉတီႈၵူၺ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ပဵၼ်ပၢင်တိုၵ်းၵႃႈပၢၼ်မႂ်ႇတႄႉတႄႉဝႃႈၶႃႈၼေႃႈ။ လၢႆလၢႆမိူင်းၼႆႉ ၶဝ်တူၺ်းဢဝ်တီႈယူႇၶရဵၼ်းၼႆႉ ပဵၼ်တူဝ်တႅၵ်ႈတူဝ်ယၢင်ႇမၼ်းၵူၺ်း၊ ၸႂ်ႉတရူၼ်းၼႆႉ ပဵၼ်သုၼ်ႇယႂ်ႇၼေႃႈ။ လၢႆလၢႆမိူင်းၵေႃႈ ဢွၼ်ၵၼ်ၼႅတ်ႈႁဵတ်းတရူၼ်း။ ၵမ်းၼႆႉ တရူၼ်းၼႆႉၵေႃႈ ၽႂ်မေႃႁဵတ်း မိူင်းလႂ်မေႃႁဵတ်းၵေႃႈ တေလႆႈၶၢႆလီတႄႉတႄႉၶႃႈၼေႃႈ။ ၵမ်းၼႆႉ မႃးၸုမ်းယိပ်းၵွင်ႈၵၢင်ႇ လဵၵ်ႉလဵၵ်ႉလွၵ်ႉလွၵ်ႉၵေႃႈယဝ်ႉ ဝႃႈမၼ်းၶဝ်ႈထိုင်တရူၼ်းလႆႈၼႆၵေႃႈ ႁႅင်းႁဵတ်းႁၢႆႉမၼ်းၼၼ်ႉ မၼ်းတေသုင်ၶိုၼ်ႈတႄႉတႄႉၶႃႈၼေႃႈ။ တႄႇဝႃႈ ဝၼ်းတၢင်းၼႃႈတႄႉၼႆႉ မိူင်းလႂ်မီးတရူၼ်းၼမ် ယဝ်ႉၵေႃႈ မီးငိုၼ်းၼမ် မိူင်းၼၼ်ႉၵေႃႈ တေပဵၼ်မႁႃႇဢမ်းၼၢတ်ႈ။ မိူဝ်ႈလဵဝ်ၼႆႉ ၶႄႇလႆႈ မၼ်းတူၺ်းဝႆႉမူတ်းယဝ်ႉဝႃႈ ဢၼ်ယူႇၶရဵၼ်းလႄႈ ရတ်ႉသျႃး မၢင်ႇၵၼ်ဢဝ်လႄႈ ရတ်ႉသျႃးဢမ်ႇပေႉလႄႈ ယူႇၶရဵၼ်းၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈ ယူႇၶရဵၼ်းမီးတရူၼ်း ပဵၼ်သုၼ်ႇယႂ်ႇၼေႃႈ။ ရတ်ႉသျႃးၵေႃႈ တႃႇတေၶဝ်ႈမႃးႁဵတ်းႁၢႆႉ ယူႇၶရဵၼ်းလႆႈၵေႃႈ မၼ်းမီးယူႇသွင်မဵဝ်းဝႆႉ။ ၼိုင်ႈၼႆႉ ၶီႇပၼႃးဝုတ်ႉ၊ သွင်မႃးၼႆႉ တရူၼ်း၊ ဢၼ်ၼၼ်ႉပဵၼ်သုၼ်ႇယႂ်ႇၼေႃႈ။ သိုၵ်းတႄႉ မၼ်းပဵၼ်တွၼ်ႈတႃႇယိုတ်းၼႃႈလိၼ် သိုၵ်းၵေႃႈ မၼ်းၵေႃႈၶဝ်ႈမႃးတင်းၼၼ်ႉ။ သိုၵ်းတႄႉ တွၼ်ႈတႃႇရတ်ႉသျႃးၶဝ်ၼႆႉ ပေႃး 1 ဢႃးတိတ်ႉ ဢမ်ႇၼၼ်ၵေႃႈ 1 လိူၼ်ၸိူဝ်းၼႆႉ မၼ်းတေတၢႆယူႇမွၵ်ႈ 5000 ၵေႃႉၶႃႈၼႃႇ။ မၼ်းတေတၢႆႁႂ်ႈၼၼ်ႉတႄႉတႄႉ 5000 ၵေႃႉၼႃႇ။ မၼ်းတင်းၵူၼ်းမိူင်းၵူၼ်းသိုၵ်းၼၼ်ႉၶႃႈၼႃႇၼေႃႈ။ ၶဝ်တိုၵ်းၵၼ်ၼႆႉ မၼ်းပဵၼ်တိုၵ်းၵၼ်တၢင်းၵၢင်ႁၢဝ်ပဵၼ်သုၼ်ႇယႂ်ႇ။ ၵမ်းၼႆႉ ပေႃးမႃးၸွမ်းလိၼ်ၼႆၵေႃႈ မိူၼ်ၸိူင်ႉယူႇၶရဵၼ်းၼႆႉ ၸိူဝ်းၼႆႉၵေႃႈ ႁူႉမူတ်းယဝ်ႉဝႃႈ ရတ်ႉသျႃးၶဝ်ၸိုင်မႃးၼႆႉ မၼ်းလႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇၶဝ် လွင်ႈလၢဝ်ထဵမ်ၼၼ်ႉၶႃႈၼႃႇၼေႃႈ လၢဝ်တူႉ။ ဢၼ်ၼၼ်ႉၵေႃႈ ပဵၼ်ပၢင်တိုၵ်းဢၼ်တီႈ မၼ်းပဵၼ်ပၢင်တိုၵ်းဢၼ်တီႈလႅၵ်ႈလၢႆႈၼေႃႈ၊ ပဵၼ်ပၢင်တိုၵ်းဢၼ်တီႈၶိုတ်းၵၢပ်ႈမႃး ပဵၼ်ပၢင်တိုၵ်းၵၢပ်ႈပၢၼ်မႂ်ႇတႄႉတႄႉၶႃႈၼေႃႈ။ သိုပ်ႇၵႂႃႇတၢင်းၼႃႈၼၼ်ႉတႄႉ ပၢင်တိုၵ်းဢၼ်ဝႃႈၼၼ်ႉတႄႉ မၼ်းတေပဵၼ်တရူၼ်း ပဵၼ်ၶီႇပၼႃးဝုတ်ႉၼေႃႈ။ ယဝ်ႉၵေႃႈ ႁႅင်းသိုၵ်းၼၼ်ႉတႄႉ မၼ်းတေ သိုၵ်းဢၼ်ဝႃႈၼၼ်ႉၵေႃႈ မၼ်းတေပဵၼ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ၶႄႇၶဝ် ၵျႃႇပၢၼ်ႇၶဝ် ၸိူဝ်းၼႆႉ ၶဝ်ပိုတ်ႇႁၢင်ႈႁႅၼ်းႁုၼ်ႇယွၼ်ႇဢဝ်ၶႃႈၼႃႇ၊ ဢဝ်ႁုၼ်ႇယွၼ်ႇ ဢဝ်တႆး